ပိုၼ်းႁဝ်းမီးမႃး တီႈမိူဝ်ႈမုၼ်းသိုၼ်းၵွၼ်ႇ ႁဵတ်းသင်လႄႈ လိၵ်ႈတႆးႁဝ်းၶႃႈ ဢမ်ႇပၼ်သွၼ် ႁဝ်းဢမ်ႇပၼ်သွၼ်သင် ဢမ်ႇပၼ်သွၼ်သင်သေမဵဝ်းဢႃႈ။ ႁႂ်ႈလႆႈဝႃႈပဵၼ် ၽၢႆႇၼႂ်း TNLA ၵုမ်းၵမ်ၵႂႃႇတင်းမူတ်းဢႃႈ။ ၽၢၵ်ႇထိုင်ပီႈၼွင်ႉ SSPP ဢၼ်သူလႄႇႁႃ တိုၵ်းပၢင်တိုၵ်းတႆးတေႃႇတႆး ႁိမ်ၼႃႈတီႈၼႃႈလိၼ်ၵၼ်ၼၼ်ႉၼႃႇ၊ ႁိမ်ၼႃႈတီႈၼႃႈလိၼ်ၼႆႉ ႁိမ်ပၼ်ၽႂ်လႃႇ၊ ႁိမ်ပၼ်ပူဝ်ႇသူႁႃႉ၊ ႁိမ်ပၼ်ပူဝ်ႇသူႁႃႉ၊ ၵဝ်ၶႃႈထၢမ်တူၺ်းလူး၊ ႁိမ်ပၼ်ၽႂ်။ မိူဝ်ႈလဵဝ်ၼႆႉ သမ်ႉဝႃႈ ၼႃႈတီႈၼႃႈလိၼ် RCSS ပူၼ်ႉပႅၼ်ၼႃႈလိၼ် သိုၵ်းၶူဝ်းလၢႆး ပူၼ်ႉပႅၼ်ၼႃႈတီႈၼႃႈလိၼ်ၼႃႇ။ ၼႃႈတီႈၼႃႈလိၼ်ၼႆႉ ႁဝ်းလႆႈတမ်းဝၢင်းဝႆႉပၼ်ၵၼ် မိူဝ်ႈလႂ် သိုၵ်းတႆးႁဝ်းၼႆႉ ဢမ်ႇယဵပ်ႇလႆႈႁႃႉ။ ဢၼ်ပဵၼ်ၼႆႉၼႃႇ ႁၢပ်ႇလၢႆမႃႇလၢႆၵၢၼ်ၼႃႇ မိူဝ်ႈလဵဝ်ၼႃႇ ၶိင်ႇၼဵၵ်းတဵၵ်းတဵင် ၼိူဝ်ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ။ ၼႆႉႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ လႆႈႁူႉပွင်ႇၸႅင်ႈလႅင်းတႂ်ႈ ႁူႉတူဝ်ဝႆႉ။ ၽႂ်ယႃႇပေပဵၼ်ပွင်ႇမိူဝ်း တႃႇဢၼ်ပူၼ်ႉၵေႃႈပူၼ်ႉၵႂႃႇ ႁဵတ်းဝူဝ်းယဵပ်ႇႁၢႆ ၵႂၢႆးယဵပ်ႇၼႅၼ်ႈ သမ်ႉဝႃႈ ၽႂ်တေဢမ်ႇလႆႈၵပ်းၵၢႆႇလူၺ်ႈသိုၵ်းၶူဝ်းလၢႆး၊ ၽႂ်တေဢမ်ႇလႆႈၵပ်းသိုပ်ႇသိုၵ်းၶူဝ်းလၢႆး၊ ၽႂ်တေဢမ်ႇလႆႈပွင်ႇၶၢဝ်ႇပၼ်သိုၵ်းၶူဝ်းလၢႆး ႁႂ်ႈလႆႈမႃးယူႇၶိုၼ်း ဢၼ်ယဝ်ႉၵေႃႈယဝ်ႉၵႂႃႇ ႁဝ်းၶႃႈတေႁဵတ်းဝူဝ်းယဵပ်ႇႁၢႆ ၵႂၢႆးယဵပ်ႇၼႅၼ်ႈသေ ႁႂ်ႈလႆႈယူႇမိူၼ် ၸွမ်းၵၼ်ၵႂႃႇ မိူၼ်ၼင်ႇပပ်ႉၵဝ်ႇပိူင်ၵဝ်ႇလႆႈ ပေႃႈမႄႈပီႈၼွင်ႉၵူၼ်းမိူင်း ဢဝ်လွၵ်းလၢႆးဢၼ်ၼႆႉသေ ၶိုၼ်းမႃးၶျူဝ်းပေႃႈမႄႈပီႈၼွင်ႉၵူၼ်းမိူင်းထႅင်ႈ။ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ယႃႇပေႁဵတ်းၵူၼ်းငိူဝ်ႈၼႃႇ၊ ငိူဝ်ႈမႃးႁိုင်ယဝ်ႉ ပႃးၸဵမ်ၵဝ်ၶႃႈယဝ်ႉ တူဝ်ၵဝ်ၶႃႈယဝ်ႉ။ ယႃႇပေႁဵတ်းၵူၼ်းငိူဝ်ႈ ဢမ်ႇလူဝ်ႇမိူဝ်း ပွႆႇၶဝ် ပွႆႇၶဝ်ယူႇဝႆႉ။ သမ်ႉဝႃႈပဵၼ်ၼႃႈတီႈႁဝ်းၵုမ်းၵမ် ၽၢႆႇၶူဝ်းၶဵဝ်ၵေႃႈ မိူဝ်ႈလဵဝ်ၼႆႉ လိူဝ်ဢိတ်းဢွတ်းယဝ်ႉ မိူၼ်ၼင်ႇမႅင်းမူၼ်းၶဵဝ်ၶဝ် မၢၼ်ႇႁႆးၶဝ်ၸိူဝ်းၼႆႉ သမ်ႉဝႃႈပဵၼ်ၼႃႈတီႈၵုမ်းၵမ်ႁဝ်း ၸိူဝ်းလႂ်ပဵၼ်ပိုတ်ႇပၢင်တိုၵ်းတႆးတေႃႇတႆး ႁဝ်းၶႃႈပီႈၼွင်ႉတႆး ဢမ်ႇႁၼ်လီ ႁၢႆႉတေႃႇႁဝ်းၶႃႈပီႈၼွင်ႉတႆး ႁၢႆႉတေႃႇပေႃႈမႄႈပီႈၼွင်ႉၵူၼ်းမိူင်းၸိုင်ႈတႆးႁဝ်းၶႃႈလႄႈ ဢမ်ႇႁၼ်လီတေႃႇပေႃႈမႄႈပီႈၼွင်ႉၵူၼ်းမိူင်းၸိုင်ႈတႆးႁဝ်းၶႃႈလႄႈ ၽၢႆႇၵွင်ႇသီႇဢဝ်ၶိုၼ်းၸိုင်ႈတႆးႁဝ်း ဢမ်ႇယူႇယဝ်ႉ ၵမ်းၼႆႉ သမ်ႉၶိုၼ်းဢဝ်ဢၢပ်ႈပၼ်ပိူၼ်ႈၼႆႉ မၢႆၵႂၢမ်းဝႃႈၸိူင်ႉႁိုဝ်လႃႇ ဢထိပ်ႉပႄႇမႃးၸိူင်ႉႁိုဝ်လႃႇ ၵဝ်ၶႃႈယွၼ်းထၢမ်လႆႈလူး။ ယူႇမႃးၼႂ်း ၵေႃႇတင်ႈတပ်ႉသိုၵ်းမႃးၼႂ်း ၶၢဝ်းတၢင်း 50 ပီပၢႆ ၼႂ်းၸိုင်ႈတႆးပွတ်းႁွင်ႇ ဢၼ်လႆႈႁဵတ်းပၼ်ၼမ်ႉတွၼ်းၽွၼ်းလီ တွၼ်ႈတႃႇပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈၼႆႉ သမ်ႉမီးၸိူင်ႉႁိုဝ်ၶႃႈလႃႇ။ သမ်ႉၵေႃႈၵၢဝ်ႇၼႄၵၢဝ်ႇဢၢင်ႈ သၽၢႆႇ RCSS ပူၼ်ႉပႅၼ်ၼႃႈတီႈၼႃႈလိၼ်ၼႃႇ ဢၼ်သူပႃးပူဝ်ႇ သူပႃးၼၼ်ႉၼႃႇ ပႃးမႄႈသူၼႃႇ ပႃးသြႃႇလူင်သူမႃး မိူဝ်ႈလဵဝ်ၼႆႉ သမ်ႉမၼ်းၵူၼ်ႈသူယဝ်ႉ ဢမ်ႇၵႃး သမ်ႉမႃးၵေႃႉႁူဝ်သူသႅင်ႇ သမ်ႉဢဝ်ဢၢပ်ႈပၼ်ၼႃႈတီႈၼႃႈလိၼ်ထႅင်ႈဢႃႈ။ ဢၼ်ႁဝ်းၶႃႈလႆႈတမ်းဝၢင်းဝႆႉပၼ်ၵၼ်ၼႆႉ တႄႉႁဝ်းလႆႈမၵ်းမၼ်ႈၵၼ်ပၼ်ဝႆႉမိူဝ်ႈလႂ်ၶႃႈလႃႇ။ ၸင်ႇထၢမ်ယူႇႁႃႉ ပေႃႈမႄႈပီႈၼွင်ႉၵူၼ်းမိူင်း ႁၼ်ယူႇႁႃႉ တၢင်းယၢပ်ႇၽိုတ်ႇ ပေႃႈမႄႈပီႈၼွင်ႉၵူၼ်းမိူင်း ပဵၼ်ၼမ်ႉႁူၼမ်ႉတႃ။ ဢၼ်ဝႃႈ ၽၢႆႇၵွင်ႇသီႇ ၽၢႆႇ ပႃႇတီႇမႂ်ႇသုင်ၸိုင်ႈတႆးႁဝ်း တေဢဝ်ပုၼ်ႈၽွၼ်း ပေႃႈမႄႈပီႈၼွင်ႉၵူၼ်းမိူင်း တေတူၺ်းႁူမ်ႇလူမ်ႈဢဝ် ပေႃႈမႄႈပီႈၼွင်ႉၵူၼ်းမိူင်း တေၵႅတ်ႇၶႄ ပေႃႈမႄႈပီႈၼွင်ႉၵူၼ်းမိူင်း တေဢဝ်တီႈလႂ်မႃးယုမ်ႇၶႃႈလႃႇ။ ၶဝ်ဢမ်ႇၸၢင်ႈယုမ်ႇၶႃႈလူး၊ ၶဝ်ဢမ်ႇၸၢင်ႈယုမ်ႇ။ ႁိူၼ်းယေးပိူၼ်ႈ တႃႇၵႂႃႇၵူႈၸိူဝ်ႉၸိူဝ်ႉ ၵူႈလွင်ႈလွင်ႈ ၵူႈႁိူၼ်း ဢၼ်ၶၢႆသႅင်ႇၶၢႆသင် ဢၼ်ႁိူၼ်းဢၼ်ပိူၼ်ႈယူႇၸိူဝ်းၼၼ်ႉ ပေႃႉသေႃးလႅဝ် ယႃႉတဝ်ၼႂ်းႁိူၼ်းၼႂ်းယေးပိူၼ်ႈ သဵင်ႇၵႄႇဢမ်ႇၵိုတ်း ပႄႇထီႇဢမ်ႇၵိုတ်း သူဝ်ႇလႃႇပျႃးဢမ်ႇၵိုတ်း ၶေႃမီးတၢၼ်ႇၽူဝ်းၼႆႉ သိုၵ်းလွႆဢဝ်ယဝ်ႉ ဢၢႆႈလွႆၸိူဝ်းၼႆႉ တႃႇၵွၼ်ႇတၢင်းယဝ်ႉ ၽၢႆႇဢၢႆႈမၢၼ်ႈႁၢမ်းၸိူဝ်းၼႆႉ ၽိုၼ်လိုမ်းလင် ပေႃးယဝ်ႉ တၢင်းၼၼ်ႉၼႃႇ သမ်ႉဢဝ်ဝၢၼ်ႈၵူၼ်းဝၢၼ်ႈပီႈၼွင်ႉၸၢဝ်းလွႆၶဝ် သမ်ႉမႃးသွၵ်ႈမႃးတဝ် သမ်ႉပႆႇဝႃႈ ပေႃးၵူၼ်းမိူင်းႁၼ်တူဝ်ႁၼ်တႃႁၼ်သူပ်းယႃႇႁၼ် သမ်ႉပႆႇဝႃႈၸိူင်ႉၼၼ်သေၵွၼ်ႇ။ ဢၼ်ၼႆႉႁႃႉ ပႃးပိူင်သိုၵ်း၊ ဢၼ်ၼႆႉႁႃႉ ပႃးပိူင်ၵူၼ်း။ ဢၼ်ႁိမ်မၼ်း ၼႃႈတီႈလိူဝ်လွႆဝူၼ်ႉၼႆႉ ဢၼ်ဝႃႈပဵၼ်ၼႃႈတီႈႁဝ်းၵုမ်းၵမ်ဢႃႈ။ မိူဝ်ႈလဵဝ်ၼႆႉ ဢလၢမ်ႇဝႃႉၶဝ် မိူဝ်းပၵ်းဝႆႉ ဢမ်ႇမီးဢလၢမ်ႇတႆး။ လွႆဝူၼ်ႉၼႆႉ ၼိူဝ်ၵွင်းတိၵ်းၼၼ်ႉၼႃႇ ဢဝ်ဢလၢမ်ႇဝႃႉလူင်းဢႃႈ မိူဝ်းပၵ်းဝႆႉၼၼ်ႉ။ ၽၢၵ်ႇထိုင်ပီႈၼွင်ႉႁဝ်းၶဝ် ဢၼ်ၵႆႉဝႃႈႁင်းၶႃႈ ယႃႇပေတူၵ်းပႃးတီႈပိူၼ်ႈယူႇ ပိူၼ်ႈၵူၼ်းတၢင်းႁဝ်းၼမ် ယၢၼ်သူႁဝ်းၼမ် လၢတ်ႈၵေႃႈ ႁဝ်းၶႃႈလီႁူႉထိုင်ယူႇယဝ်ႉ။ ယၢၼ်သူလူင်း ၽၢႆႇၵွင်ႇသီႇဢဝ်ၶိုၼ်းၸိုင်ႈတႆးလႄႈ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈၼႆႉ ပေႃးႁူပ်ႉၼႃႈႁူပ်ႉလင်ယူႇယဝ်ႉ။ ပဵၼ်ၽူႈၶဵၼ်လူင်း ပေႃႈမႄႈပီႈၼွင်ႉၵူၼ်းမိူင်းၸိုင်ႈတႆး။ သင်ၸိူဝ်ႉဝႃႈ တပ်ႉသိုၵ်းၸိုင်ႈတုမ်လႂ် ဢမ်ႇႁၼ်လီ ၵွင်ႇသီႇဢဝ်ၶိုၼ်းၸိုင်ႈတႆးၼႆၵေႃႈ ပဵၼ်ၽူႈၶဵၼ်ပေႃႈမႄႈပီႈၼွင်ႉၵူၼ်းမိူင်းၸိုင်ႈတႆးၵေႃႈယဝ်ႉ။ ပဵၼ်ၽူႈၶဵၼ်ပေႃႈမႄႈပီႈၼွင်ႉၵူၼ်းမိူင်းၸိုင်ႈတႆးတင်းၼၼ်ႉၵေႃႈယဝ်ႉ။ မၵ်းမၼ်ႈဝႆႉဝႃႈ ၼႂ်းဢိူင်ႇတေႃႉသင်ႇ ဢိူင်ႇမိူင်းၵုင်း တႃႇၵႂႃႇၼႂ်း ႁဝ်းဝႃႈ ၼႂ်းၸႄႈဝဵင်းၵျွၵ်ႉမႄးတင်းမူတ်းၼႆႉ တေပဵၼ်ၽၢႆႇ ႁဝ်းဝႃႈ TNLA ၶဝ်လႆႈၵုမ်းၵမ် လႆႈၵုမ်းထိင်းသေ ပေႃးၸိူင်ႉၼႆႁဵတ်းသင်လႃႇ ပေႃႈမႄႈပီႈ ဝၢၼ်ႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈလူင် ႁိူၼ်းပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈလူင် တီႈၵုမ်းၵမ်ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈၼႆႉ ပႃႇတီႇမႂ်ႇသုင်ၸိုင်ႈတႆး ဢမ်ႇလုၵ်ႉလၢတ်ႈၵႂၢမ်းၼႃႇ။ ဢၼ်သူတၢင်ႇမၼ်း ၼိူဝ်ၽိတ်းၼိူဝ်လႅင်းၼႃႇ ၽိတ်းပွမ်ႁႃႉ ႁႃႉ ၶၢဝ်ႇတူႉၶၢဝ်ႇပွမ် သူႁဵတ်းသင် ႁဵတ်းသင်တင်းတၢင်ႇလႄႈ။ ပေႃးမိူၼ်ၼင်ႇ TNLA မိူဝ်းႁဵတ်းပၢင်ၵုမ်မိူၼ်ၼႆၶႃႈလႃႇ၊ ႁဵတ်းသင်သူဢမ်ႇလၢတ်ႈၵႂၢမ်းလႆႈလႃႇ။ သူၼႆႉပဵၼ်ၵူၼ်းပႂ်ႉယၢမ်းၵၼ်လူး။ ယႃႉၶူးၵျွင်းႁဝ်းၶႃႈ ပေႃးဢမ်ႇၵိုတ်းၸၢင်ႈ ၵျွင်းတွင်ႇပလူႉၵေႃႈ ဢမ်ႇလိူဝ်သင်၊ ၵျွင်းၵွင်းဝွင်းၵေႃႈ ဢမ်ႇလိူဝ်သင်၊ ၽႃႈႁူမ်ႇၶူဝ်းၼွၼ်း ဢမ်ႇလိူဝ်သင်၊ ဢၼ်ၵိၼ်ဢၼ်ယမ်ႉၼႂ်းၵျွင်းၵေႃႈ ဢမ်ႇလိူဝ်သင်၊ ၽၵ်းတူၶတ်းသေႃးဝႆႉ ပေႃႉလႅဝ်မူတ်း။ မိူၼ်ႁိုဝ်လႃႇ ၵမ်းၼႆႉ သမ်ႉဝႃႈ ႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်း ဝႆႉဝၢင်းၸႂ်၊ သမ်ႉႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်း ယုမ်ႇၸႂ်သူ ဢၼ်ဝႃႈၼၼ်ႉၼႃႇ။ ထၢမ်လူး ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး ဢၼ်ဝႃႈ မၼ်းၸႂ်ႈပၢင်တိုၵ်းတႆးတေႃႇတႆး ဢဝ်ၵေႃႈ တူၵ်းၼႂ်းၽႅၼ်ၵၢၼ်မၼ်းယဝ်ႉ။ ပေႃးသူၸဝ်ႈႁတ်းႁၢၼ် သူၸဝ်ႈၽူႈမႃးၼႆ မိူဝ်ႈလဵဝ် ႁဝ်းၶႃႈဢုပ်ႇၵၼ် ႁႃမႃး ၵူၼ်းဢၼ်ၵတ်ႉၶႅၼ်ႇ ၵူၼ်းဢၼ်လၢတ်ႈၵႂၢမ်းၶႅၼ်ႇ ပႆႁၢင်ႈ 3 တေႃႇ 1 ၵေႃႈလႆႈ ႁဝ်းၶႃႈဢုပ်ႇၵၼ် ဢုပ်ႇၵၼ်ပဵၼ်ၶပ်ႉပဵၼ်တွၼ်ႈ တွၼ်ႈထီႉၼိုင်ႈ တွၼ်ႈထီႉသွင် ယႃႇပေမႃးထဵင်ၵၼ် ပဵၼ်ၵွႆးသမ်ၵွႆးၼွင်ႉ ႁီပေႃႈႁီမႄႈ ယႃႇပေမႃးလႃႇၵၼ်တင်းၼမ်ၵူၺ်းလႃႈ။ မႃး ႁဝ်းဢုပ်ႇၵၼ် ပေႃႈမႄႈပီႈၼွင်ႉၵူၼ်းမိူင်းၶဝ် ယူႇပႃႇၽိူင်းမိူင်းၵႆ ပီႈၼွင်ႉႁႅင်းၵၢၼ်ယၢၼ်မိူင်းၶဝ်တႄႉ ဢမ်ႇႁူႉတွမ်ၶႃႈ။ ပေႃးဢမ်ႇလႆႈမႃးထွမ်ႇၼႂ်းလၢႆးသူတ်းၵဝ်ၶႃႈ ဢမ်ႇလႆႈႁူႉတွမ်။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ ၶိုဝ်းပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶဝ်လႄႈ ပီႈၼွင်ႉႁႅင်းၵၢၼ်ယၢၼ်မိူင်းႁဝ်းၶဝ် ပေႃးလႆႈႁူႉ လႆႈႁၼ်လွင်ႈလၢႆးႁဵတ်းလၢႆးသၢင်ႈၶွင် ၸုမ်းတူၼ်လူင်မၢၼ်ႈႁၢမ်းဢႃႉ မႃလူင်မၢၼ်ႈႁၢမ်းဢႃႉ ႁဝ်းပေႃးလႆႈႁူႉလၢႆးႁဵတ်းလၢႆးသၢင်ႈၶွင် လႃႈဢဝ်ၽူႈယႂ်ႇၵူၼ်းလူင်ၶဝ်ၼၼ်ႉၼႃႇ ဢၢႆႈသိူဝ်ထႅၼ်ႇ ဢၢႆႈပၢင်ၽႃႉ ဢၢႆႈသူႉၶဝ်ၸိူဝ်းၼၼ်ႉၼႃႇ ဢၢႆႈၵႅတ်ႉလူင်ၸိူဝ်းၼၼ်ႉၼႃႇ ပေႃးသူႁတ်းႁၢၼ် သူထူဝ်းမႃးၼႆ လၢႆးၵၢၼ်ၵေႃႈ မိူဝ်ႈသူထွမ်ႇဝႆႉထႅင်ႈၵေႃႈ ၵဝ်ၶႃႈဢမ်ႇႁူႉ ၵဝ်ၶႃႈဢမ်ႇငိုဝ်ႈၵူၺ်းၶႃႈ။ ႁဵတ်းတေႃႇပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈၼႃႇ။ လိူဝ်သေၼၼ်ႉၼႃႇ ဝႃႈၶျေႃးဢဝ်ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ မိူဝ်းၵေႃႈတူၵ်းလွၵ်းပဵၼ်ယိူဝ်ႇပဵၼ်သူၼင်ႇ ဝူၼ်ႉလႆႈၶႃႈလူး။ လၢႆးႁဵတ်းလၢႆးသၢင်ႈၶွင်သူ ႁဵတ်းဢမ်ႇၸႂ်ႈ။ သိုဝ်ႈလိူဝ်သူပဵၼ်ၶီႈၶႃႈပႆႇၼႆႉ သမ်ႉဢဝ်လုၵ်ႈမႄႈတႆးႁဝ်းၵေႃႈပဵၼ်ၶီႈၶႃႈ၊ သမ်ႉႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းၸိုင်ႈတႆးႁဝ်းၶႃႈ ၵေႃႈတူၵ်းပဵၼ်ၶီႈၶႃႈပိူၼ်ႈႁႃႉ။ မၼ်းမိူဝ်ႈလႂ်တေပူၼ်ႉဢတႃႇၶီႈၶႃႈ၊ မိူဝ်ႈလႂ်လႃႇတေပူၼ်ႉတၢတ်ႈပိူၼ်ႈ ဢၼ်ပိူၼ်ႈၶီႈၼႂ်းတဵၵ်းတဵင်ႁဝ်း ဢၼ်ဝႃႈၼၼ်ႉၼႃႇ။ သမ်ႉဝႃႈ ၼႃႈတီႈႁဝ်းၵုမ်းၵမ် RTS ပူၼ်ႉပႅၼ်ၼႃႈတီႈၼႃႈလိၼ် ထိုင်ၵမ်းလိုၼ်းသုတ်းမႃး သမ်ႉၵေႃႈဢဝ်ဢၢပ်ႈပၼ်ပိူၼ်ႈ။ ၶီႈမႄႈသူၵူၺ်း ၵၼ်တွၼ်ႈတူဝ် ၸဝ်ႈၶႃႈ ၸဝ်ႈသင်ႇၶႃႇရႁၢၼ်းႁဝ်းၶဝ် ၸဝ်ႈၵူႈၸဝ်ႈၵူႈတူၼ်ၵူႈပႃး ၽူႈယႂ်ႇၵူၼ်းလူင်ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ၽူႈထွမ်ႇငိၼ်းႁဝ်းၶႃႈ ပီႈၼွင်ႉႁႅင်းၵၢၼ်ယၢၼ်မိူင်းႁဝ်းၶႃႈ ပေႃးဢမ်ႇလၢတ်ႈတၢင်းၼႆႉၵေႃႈ တူဝ်သၢင်ႈဢွၵ်ႇၶႃႈ ၵႃႈလႆႈလၢတ်ႈၶႃႈဢေႃႈ။ တူၵ်းပူဝ်ႇသူၵူၺ်း လွႆႁူၼ်းဢဝ်ဢၢပ်ႈပၼ်ပိူၼ်ႈ တေႃႉသင်ႇမိူင်းၵုင်းဢဝ်ဢၢပ်ႈပၼ်ပိူၼ်ႈ တေႃႉသင်ႇတႄႉမႃး မိူင်းၵုင်းတႄႉမႃး ဢယိၼ်းတုန်းက ႁဝ်းဝႃႈ တေႃႉမႁူၵ်း မဵဝ်းမႁူၵ်း ထိူၼ်ႇၵေႃႈဢမ်ႇၸႂ်ႈ ဝဵင်းၵေႃႈဢမ်ႇပဵၼ် တီႈၵူၼ်းၵိုၼ်းငိုၼ်းလိူဝ် မိူဝ်ႈလဵဝ် ပိူၼ်ႈပေႃးဢမ်ႇႁတ်းယူႇႁတ်းၵိၼ်ၼႃႇ ဢွၼ်ဢဝ်ဝႃႈ ပေႃႈသူ TNLA ၼႆႉ မႄႈသူ TNLA ၼႆႉ မိူဝ်းတဝ်မိူဝ်းယႃႉ ၶဝ်ႈတင်း 10 ပီပႆႇထိုင်ဢႃႈ။ မိူင်းႁဝ်းၼႆႉလႄႈ ပဵၼ်မိူင်းႁၢမ်း၊ ဝၢၼ်ႈႁဝ်းၼႆႉလႄႈ ပဵၼ်ဝၢၼ်ႈႁၢမ်း၊ ၵူၼ်းဝၢၼ်ႈၵူၼ်းမိူင်းႁဝ်းၶႃႈၵေႃႈ ဢမ်ႇႁတ်းယူႇႁတ်းၵိၼ် ၼႂ်းဝၢၼ်ႈၼႂ်းသူၼ်ၼႂ်းၼႃး။ သမ်ႉဝႃႈပဵၼ်ၼႃႈတီႈႁဝ်းၵုမ်းၵမ်၊ ဢၼ်ပဵၼ်ၼႃႈတီႈသူၵုမ်းၵမ်ၸႂ်ႈယူႇ တင်ႈတႄႇမိူဝ်ႈမိူၼ်သိုၼ်းၵွၼ်ႇ ၵဝ်ၶႃႈၵေႃႈယွမ်းႁပ်ႉ။ ၵူၺ်းၵႃႈ တွၼ်ႈတႃႇဢၼ်ႁဵတ်းပၼ်မႃး ၼမ်ႉတွၼ်းၽွၼ်းလီ တွၼ်ႈတႃႇပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈလႄႈ ၼႄၼမ်ႉၼႄတူဝ် ၼႄငဝ်ႈႁၢၵ်ႈသၢၵ်ႈသေႇ မၼ်းၸင်ႇမီးသင်ၶႃႈလႃႇ။ မီးသင်ၶႃႈ။ ဢၼ်ၼႆႉႁႃႉ ပဵၼ်တပ်ႉသိုၵ်းၸိုင်ႈတႆး၊ ဢၼ်ၼႆႉႁဵတ်းၵၢၼ်တႃႇတႆး။ ဢလူၺ်း ၼမ်ႉငိုဝ်ႇလွင်ႈသူၼေႃႈ။ ပေႃးမၼ်းသိုဝ်ႉ ပေႃးမၼ်းၶၢႆ ၼႂ်းၵၢတ်ႇ ၼႂ်းသၢၼ်းၼၼ်ႉၼႃႇ ငိုဝ်ႇၼႆႉ ပၼ်ႇၼမ်ႉပေႃးဢွၵ်ႇဢႃႈ။ ပေႃးၵေႃႈၶၢႆၵၢတ်ႇၼႆႉ တႄႉပီႈၼွင်ႉၶဝ် ၶႂ်ႈသိုဝ်ႉၼမ်ႉငိုဝ်ႇ ဢၼ်ဝႃႈၼၼ်ႉ ၼမ်ႉလၵ်းၼႆႉ ၼမ်ႉငိုဝ်ႇၼႆႉ တေသိုဝ်ႉဢၼ်လႂ်ၶႃႈလႃႇ။ ႁဵတ်းတေႃႇပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈၼႆႉ ၶျေႃးပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈမိူဝ်းထႅင်ႈ။ ပေႃးတၢင်းၼႆႉ ယႃႉႁိူၼ်း ဢၼ်ယႃႉႁိူၼ်းယႃႉယေးတၢင်းၼႆႉဢႃႈ ဢၼ်လႆႈၽွၵ်ႈႁိူၼ်းၽွၵ်ႈယေးတၢင်းၼႆႉ သဵင်ႈၵႄႇဢမ်ႇၵိုတ်း ၵူႈတိုဝ်ႉၵူႈလွင်ႈဢႃႈ ဢဝ်ၵိၼ်ၶူဝ်းလၢႆပၼ်ၼႆႉ။ ဢလူဝ်း တူၼ်ၵေႃႈတူၼ် လၵ်းၵေႃႈလၵ်းဢႃႈ ပေႃးပိူၼ်ႈဝႃႈသူတူၼ်ဢူၵ်းမၢၼ်ႈႁၢမ်း သူသမ်ႉၽိတ်းၸႂ်။ ထႅမ်ႁႅင်းသိုၵ်းမိူဝ်းထႅင်ႈ သမ်ႉႁတ်းၶဝ်ႈယူႇၼႂ်းဝၢၼ်ႈ။ မိူဝ်ႈဝၼ်းထီႉ 9 လုၵ်ႉတၢင်းမိူင်းၵုင်း ၶိုၼ်ႈမႃးတၢင်းပႃႇၶႃးတေႃႉသင်ႇ ထႅမ်ႁႅင်းသိုၵ်းမႃး ပတ်းၶဝ်ႈမႃးတၢင်းပၢင်တၢမ် လုၵ်ႉပၢင်တၢမ်ၵႂႃႇမၢၼ်ႇၵၢင်ဢူင်းငၢင်း လုၵ်ႉမၢၼ်ႇၵၢင်ဢူင်းငၢင်းၵႂႃႇၸူႇပႃႇလမ် ၵေႃႈၶဝ်ႈၵႂႃႇတၢင်းၵေႃႇပၢဝ်ႇဝၢင်းဝူမ်း မႃးယိုဝ်းၶိုၼ်းၵွင်ႇသီႇ ဢဝ်ၶိုၼ်းၸိုင်ႈတႆးႁဝ်း ၽၢႆႇလွႆဢၼ်ၵွင်ႈၶႃး ယိုဝ်းဢမ်ႇလႆႈ ၶိုၼ်းပဵၼ်ႇမႃး ၶိုၼ်းသုတ်ႇမႃး ႁႅင်းသိုၵ်းၽၢႆႇပုၼ်ႉ ၶူဝ်းၶဵဝ် မႃလူင်မၢၼ်ႈႁၢမ်း မိူၼ်ၼင်ႇမိူဝ်ႈလဵဝ်ၼႆႉ IWSA ၶဝ် MNDAA ၶဝ် ဝႃႉၶဝ် ၵူဝ်းၵၢင်ႉၶဝ်ၼႆႉ ၼုင်ႈသိူဝ်ႈသိုၵ်းၶူဝ်းၶဵဝ် တိုဝ်းမႃးဢူဝ်ႈ လိူင်ၶဵဝ်လႅင် သိုၵ်းၶူဝ်းၶဵဝ် ၸုမ်းဢၼ်မီးၶဝ်ႁဵတ်းဝႆႉၼႆႉ လူင်းဢဝ်တင်းမၢၼ်ႈပုင်ႇၼႃးလႅင်ႉ သမ်ႉႁတ်းၶဝ်ႈၼႂ်းဝၢၼ်ႈ သမ်ႉၵူဝ်ၵူၼ်းမိူင်း။ ပွင်ႇၶၢဝ်ႇပွင်ႇငၢဝ်းသေ တေၵႂႃႇမူၵ်းယိုဝ်းၽၢႆႇၵွင်ႇသီႇ ဢဝ်ၶိုၼ်းထိုင်တႆးႁဝ်းၶႃႈထႅင်ႈ တီႈႁူးသူၼ်းထႅင်ႈ။ ၸိုဝ်ႈသဵင်မၼ်းၵႆႉ ၽၢၵ်ႇထိုင်ၵေႃႉသိုၵ်းၵေႃႉႁၢၼ် ၵွင်ႇသီႇဢဝ်ၶိုၼ်းထိုင်တႆးႁဝ်း ၵဝ်ၶႃႈႁၵ်ႉသူၸဝ်ႈ ၵဝ်ၶႃႈႁၵ်ႉသူၸဝ်ႈ ၵဝ်ၶႃႈဢမ်ႇၵွင်ႉလင်ပႅတ်ႈသူၸဝ်ႈၶႃႈလူး။ ၵဝ်ၶႃႈႁၵ်ႉၶႃႈ။ ၼင်လိၼ်မိူင်းၼႆႉ ပိူၼ်ႈတွၵ်ႇတွင်ယူႇဝႆႉၶႃႈ။ ၵဝ်ၶႃႈၵေႃႈဢမ်ႇမိူဝ်းလႆႈၼႆၵေႃႈဢမ်ႇမိူဝ်း ဢမ်ႇပဵၼ်သင်ၼႃႇ။ ၼင်ႇဢၼ်တၢင်းယိူင်းဢၢၼ်းၵဝ်ၶႃႈ ၼင်ႇဢၼ်ပဝ်ႉမၢႆဢၼ်ၵဝ်ၶႃႈ ၼင်ႇဢၼ်ၵဝ်ၶႃႈ ဢၼ်တေလႆႈတွႆႇထႅမ်သူၸဝ်ႈၼၼ်ႉ ၵဝ်ၶႃႈတေႁဵတ်းႁႂ်ႈထိုင်တီႈထိုင်လႅၼ်မၼ်း။ ၵဝ်ၶႃႈတေဢမ်ႇၵွင်ႉလင်ပႅတ်ႈလူး ၵဝ်ၶႃႈတေဢမ်ႇႁၵ်းလင်သူၸဝ်ႈၶႃႈလူး။ ထႅမ်ႁႅင်းသိုၵ်းၶဝ်ၵႂႃႇထႅင်ႈ ဢၢႆႈတုပ်ႉၶဝ်ၸိူဝ်းၼႆႉထႅင်ႈ မူၵ်းယူႇဝႆႉၸွမ်းႁိမ်း ယွမ်ႇႁိမ်းယႅမ်ႇ သင်ၸိုင်တႃႉၵႂႃႇမူတ်းဢႃႈ မူၵ်းယူႇဝႆႉထႅင်ႈ မႃးလႆႈတင်းႁိုဝ်လႃႇ။ ပူၼ်ႉမႃးၽၢႆႇၼႂ်းပၢင်တၢမ်မၢၼ်ႇလီသေႃး ပေႃးလုၵ်ႉတၢင်းၵျွၵ်ႉမႄးၶိုၼ်ႈၵႂႃႇ တေမီးၽၢႆႇၶႂႃမိုဝ်း မီးၶႅင်ႇဢွၼ်ႇဢိတ်းထႅင်ႈ ၶၢႆတင်းထၢၼ်ႇၾႆးသင်ၸိုင်သေၼႃႇ မႃးယူႇဝႆႉၸွမ်းၵွင်းၸိူဝ်းၼၼ်ႉၼႃႇ။ ထွၼ်ႁႅင်းသိုၵ်းၽၢႆႇပုၼ်ႉဢွၵ်ႇမႃး ဢၼ်ၶိုၼ်းထႅမ်ႁႅင်းသိုၵ်း ဢၢႆႈတုပ်ႉၶိုၼ်းထႅမ်ႁႅင်းသိုၵ်းမႃးၼၼ်ႉ ၸိူဝ်းၼၼ်ႉ ဢၼ်သၢၼ်ႇၵၼ်ၼႂ်းပၢင်တၢမ်ဢႃႈ သမ်ႉၶိုၼ်းလူင်းၵႂႃႇထႅင်ႈတၢင်းၽၢႆႇတၢင်းမၢၼ်ႇၵၢင်ဢုင်းငၢင်း သမ်ႉၶိုၼ်းလူင်းၵႂႃႇတၢင်းဝၢၼ်ႈပုင်ႇၼႃးလႅင်ႉ။ ပီႈၼွင်ႉၶဝ်တႄႉ ဝၢၼ်ႈပုင်ႇၼႃးလႅင်ႉ ႁႂ်ႈမီးသိုၵ်းယူႇ မၼ်းတေႁၼ်ၼႃႇ ၶဝ်ယူႇႁိမ်းၼွင်မၼ်း ၵႅၼ်ႇလၵ်းၶဝ်ၵူဝ်ပိူၼ်ႈသူင်ႇၶၢဝ်ႇသူင်ႇငၢဝ်း ၵဝ်ၶႃႈႁူႉၶႃႈ။ သမ်ႉဝႃႈတေသိမ်းၼႂ်းႁူးသူၼ်ယူႇ ႁႂ်ႈလႆႈ တိုၼ်းတေဢၢၼ်းသိမ်းႁႂ်ႈလႆႈ လၢႆၽၢႆႇလၢႆတၢင်း။ ႁဝ်းဝႃႈမိူဝ်ႈဝႃးၼေႃႈ မိူဝ်ႈဝႃးၵေႃႈ ၶႃႈဢမ်ႇလႆႈဢၢၼ်ႇၶၢဝ်ႇ။ မိူဝ်ႈဝႃးၼႆႉၵေႃႈ လုၵ်ႉတင်း သၢႆ ဢၼ်ၶဝ်ၽိူမ်ႉထႅမ်ႁႅင်းသိုၵ်းမႃး မီးယူႇတၢင်းသၢႆၼမ်ႉၽဵတ်ႇ